မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တႃႇပဵၼ်တီႈမၢႆတွင်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီၼႆႉသေ ၵူၼ်းၼုမ်ႇလၢႆၸၢဝ်းၶိူဝ်း ဢၼ်ယူႇသဝ်းဝႆႉတီႈဝဵင်းၵဵင်းမႂ်ႇ ၸိုင်ႈထႆး ဢွၼ်ၶႅင်ႇပိၼ်ႈမၢၵ်ႇၼင် တႃႇပၢႆးယူႇလီလႄႈ တႃႇလွင်ႈမိုတ်ႈၵိုဝ်းၸမ်ၸႂ်ၵၼ်။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼုမ်ႇၶဝ်မီးယိူင်းဢၢၼ်းၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လူင်းပိုၼ်ႉတီႈတွင်ႈထၢမ်ဝႆႉၶႃႈဢေႃႈ။ ဢၼ်ၶဝ်ႈမႃးၶႄႉၶဵင်ႇပွၵ်ႈၼႆႉ ၸွမ်းၼင်ႇဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆၶႃႈၼေႃႈ၊ ၼၼ်ႉၵေႃႈ တေဢမ်ႇမီးၵူၼ်းတႆးၵူၺ်းၶႃႈ၊ တေမီးပႃး တူဝ်တႅၼ်းပီႈၼွင်ႉပဢူဝ်း ပီႈၼွင်ႉၶၢင် ၶျၢင်းၶဝ် ပီႈၼွင်ႉမၢၼ်ႈၵေႃႈပႃး ပီႈၼွင်ႉလွႆၵေႃႈပႃး ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ဝၼ်းတီႈဢၼ်ႁဝ်းၶႃႈမႃးႁူမ်ႈၵၼ် ၸၢဝ်းၶိူဝ်းၼႂ်းမိူင်းတႆး မႃးႁူမ်ႈၵၼ် ၼမ်ၼမ်ဝၼ်းၼိုင်ႈၵေႃႈဝႃႈလႆႈၶႃႈ။ ဢေႃႈၶႃႈ ဢေႃႈ တီႈၶဝ်ႈမႃးပၢင်ၶႄႉၶဵင်ႇႁဝ်းၶႃႈ ၶဝ်ႈႁူမ်ႈပွၵ်ႈၼႆႉၼႆ တေမီးယူႇတင်းသဵင်ႈ 16 ၸုမ်းၶႃႈဢေႃႈ။ ဢေႃႈၶႃႈ ယိူင်းဢၢၼ်းႁဝ်းၶႃႈတႄႉၵေႃႈ ဢၼ်လွင်ႈယႂ်ႇမၼ်း မိူၼ်ၸိူင်ႉၼင်ႇ ၵူၼ်းၼုမ်ႇတႆးႁဝ်းၶႃႈ ယၢမ်းလဵဝ်ၵေႃႈ ၸိုဝ်ႈသဵင်ဢမ်ႇပေႃးလီႁေ မဵဝ်းၼိုင်ႈၼၼ်ႉၶႃႈၼေႃႈ။ ၼင်ႇႁိုဝ် ၵူၼ်းၼုမ်ႇတႆးႁဝ်းၶႃႈ တေမီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ဢၼ်ၼၼ်ႉၵေႃႈပိူင်ၼိုင်ႈ။ ယဝ်ႉၵေႃႈၶႃႈ ၵူၼ်းၼုမ်ႇတႆးႁဝ်းၶႃႈ ႁၢင်ႇၵႆယႃႈမဝ်းၵမ် ႁူမ်ႈပႃးတင်းလူၺ်ႈ လူတ်းယွမ်းလွင်ႈၽိတ်းမေႃးၵၼ် တေၵႂႃႇၸိူဝ်းၼႆႉၼႆ တီႈတႄႉမၼ်းယဝ်ႉၼႆ ႁဝ်းၶႃႈၸတ်းႁဵတ်းယူႇၵူႈပီပီၵူၺ်းၶႃႈ။ ၵူၺ်းၶႃႈ ပွၵ်ႈၼႆႉတႄႉၵေႃႈ ၶႂ်ႈႁႂ်ႈမၼ်းပဵၼ်တၢင်းၵၢၼ်ၼႆ ၶႂ်ႈႁႂ်ႈမၼ်းသိုဝ်ႇသၢၼ်ထိုင်ၼႂ်းတူင်ႇဝူင်းၵူၼ်းတႆးႁဝ်းၶႃႈ ၵူႈတီႈတီႈသေ လႆႈၸတ်းႁဵတ်းမႃးၼႆ မီးယိူင်းဢၢၼ်းၸိူင်ႉၼႆၶႃႈ။ ဢၼ်တီႈၶႃႈလႆႈၵေႃႇၸႃႉထိမ်းၶႃႈမႃးၵေႃႈ ပရမၢၼ်း 2 ပီ တေထိုင်ၼႂ်း 3 ပီယဝ်ႉၶႃႈ။ တႄႇဝႃႈ ဢၼ်တီႈလႆႈမႃးၶႄႉၶဵင်ႇၸွမ်းၼႂ်းလၢႆးၵၢၼ်ၶွင် ဝၼ်းၸိူဝ်ႉၸၢတ်ႈႁဝ်းၶႃႈၼႆႉ တိုၵ်ႉပဵၼ်ပီလႅၵ်ႈၶွင်ၼႂ်းၸုမ်းၶႃႈႁဝ်းၶႃႈၼေႃႈ။ ၵၢၼ်တီႈႁဝ်းၶႃႈလဵၼ်ႈမၢၵ်ႇၼင်ၼႆႉ ႁဝ်းၶႃႈၵူႈၸုမ်းၸုမ်းၺႃးၵၼ်သေယဝ်ႉၵေႃႈ ၼင်ႇႁိုဝ်ပေႃးတေပဵၼ် ဢူၺ်းၵေႃႉဢူၺ်းသီႇၵၼ်။ ပေႃးဝႃႈတီႈဢၼ်တီႈလႆႈမႃးလဵၼ်ႈယူႇၼႆႉၼႆၵေႃႈ ႁဝ်းၶႃႈၼင်ႇႁိုဝ်ပေႃးတေႁူႉၸၵ်းၵူၼ်းၼုမ်ႇတႆးႁဝ်းၶႃႈ ၵႂႃႇတၢင်းၼႃႈၼမ်ၼမ်သေယဝ်ႉလႄႈ ၸၢဝ်းၶိူဝ်းႁဝ်းၶႃႈ တေဢမ်ႇလႆႈၽၢတ်ႇယၢၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်းသူၼ်းၵူၼ်းၼုမ်ႇတႆးႁဝ်းၶႃႈၵူႈၵေႃႉ ႁႂ်ႈမႃးလဵၼ်ႈမၢၵ်ႇၼင်ၸွမ်းၵၼ် ႁႂ်ႈလႆႈပဵၼ်ဢဵၼ်ပဵၼ်ႁႅင်းသေဢမ်ႇၵႃး ႁႂ်ႈလႆႈပဵၼ်ပၢႆးယူႇလီပုၼ်ႈတႃႇႁဝ်းၶႃႈၼႆၵေႃႈ တိုၵ်းသူၼ်းၸိူင်ႉၼၼ်ၶႃႈဢေႃႈ။ ဢေႃႈ ဢၼ်ႁဝ်းလႆႈမႃးလဵၼ်ႈတိုဝ်ႉတၢင်းၸိူင်ႉၼႆၵေႃႈ ၵူႈပွၵ်ႈတႄႉၵေႃႈ ႁဝ်းၵေႃႈၸတ်းၵေႃႈ မၼ်းၵေႃႈတေပဵၼ်ဢၼ်ဢွၼ်ႇဢၼ်ဢိတ်းၵူၺ်းၶႃႈၼေႃႈ။ မိူဝ်ႈဢၼ်ႁဝ်းၸတ်းၸိူင်ႉၼႆ မၼ်းယႂ်ႇၼႆ မၢင်ၵေႃႉၶဝ် ၼႂ်းမိူင်းမၢၼ်ႈႁဝ်းၶဝ် တေဢမ်ႇမီးတိုဝ်ႉတၢင်း ဢဝ်လွင်ႈလဵၼ်ႈဢဵၼ်ႁႅင်းမၢၵ်ႇၼင်ၼႆႉ ပဵၼ်ႁၼ်ၼႆႉ ပဵၼ်ဢႃႇၸိပ်ႈ ႁဵတ်းၵၢၼ်လဵင်ႉ တူဝ်ၵဝ်ႇလႆႈၸိူင်ႉၼၼ်ၼေႃႈ။ ယွၼ်ႉဝႃႈၶဝ်ဢမ်ႇမီးတိုဝ်ႉတၢင်းၸိူင်ႉၼၼ် မႃးတီႈၼႆႈၼႆႉ မၢင်ၵေႃႉၵေႃႈတေပဵၼ် ၸိူင်ႉဝႃႈ ၸုမ်းႁပ်ႉပိတ်ႉ ၵိၼ်မၢၵ်ႇၼင်ၸိူင်ႉၼၼ်ဢေႃႈ။ ၸုမ်းၼၼ်ႉၵေႃႈ ၶဝ်ၵေႃႈမႃးတူၺ်း ပေႃးဝႃႈၶဝ်မႃးႁၼ်ၽီတိၼ်ႁဝ်း ၵေႃႉၼႆႉၶႅမ်ႉ ၵေႃႉၼႆႉၶႅမ်ႉ ႁဝ်းလူဝ်ႇၽိုၵ်းပၼ်ၼိုင်ႈဢိတ်းၵူၺ်းၼႆ ၵူၼ်းၼၼ်ႉၵေႃႈ မၼ်းၵေႃႈမီးတိုဝ်ႉတၢင်းၶိုၼ်ႈၵႂႃႇလႆႈထႅင်ႈ။ ပေႃးၶိုၼ်ႈၵႂႃႇၼၼ်ႉၼၼ်ႉယဝ်ႉၵေႃႈ တေလႆႈၶိုၼ်ႈၵႂႃႇ မိူၼ်ၸိူင်ႉၼႂ်းထႆးၶဝ် ၶဝ်ၵေႃႈတေမီးလိၵ်ႈၶွင်ၶဝ်ၼေႃႈ။ လႆႈၵႂႃႇထိုင်ၼၼ်ႉၼႃႇ ၶဝ်ၵေႃႈတေလႆႈပဵၼ် ၵၢၼ်တွၼ်ႈတႃႇႁႃလဵင်ႉတွင်ႉၶဝ် ယဝ်ႉၵေႃႈတွၼ်ႈတႃႇၸွႆႈ သုၼ်ႇတူဝ်ၶဝ် ၵႂႃႇမိူဝ်းၼႃႈလႆႈၶႃႈ။ အသင်းသားတွေက ဒီမှာ ရှမ်းတွေလုပ်တဲ့ ပြိုင်ပွဲရှိတယ်ပေါ့နော်၊ အဲ့လိုပြောလို့ ဝင်ပြိုင်ဖြစ်တာပါဗျ။ ဟုတ်။ ဢေႃႈၶႃႈ ငိၼ်းဝႃႈ တေမီးပၢင်မၢၵ်ႇၼင် တႃႇဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆလႄႈ ၶႃႈမႃးၶဝ်ႈၶႅင်ႇၶႃႈဢေႃႈ။ ပၢင်ၶႅင်ႇမၢၵ်ႇၼင်ပွၵ်ႈၼႆႉၵေႃႈ တေမီးၵူၼ်းၼုမ်ႇလၢႆၸၢဝ်းၶိူဝ်းပႃးလႄႈ တေမီးတိုဝ်ႉတၢင်းလႆႈမိုတ်ႈၵိုဝ်းၸမ်ၸႂ်ၵၼ် တင်းတၢင်ႇမူႇတၢင်ႇၸုမ်းတင်းၼမ်ၶႃႈဢေႃႈ။ ပေႃးၼႂ်းပၢင်ၶႅင်ႇမၢၵ်ႇၼင်ၼႆႉတႄႉၵေႃႈ မိူၼ်ပီႈၼွင်ႉၵၼ်ၵႂႃႇယဝ်ႉၶႃႈ။ တႄႇဢဝ်တီႈပိတ်ႉပၢင်မၢၵ်ႇၼင်ၼႆႉသေ လႆႈမိုတ်ႈၵိုဝ်းၸမ်ၸႂ်ၵၼ်ၵႂႃႇပႃးၼၼ်ႉၶႃႈၼႃႇၼေႃႈ။ လိုပါပဲ၊ ဘောလုံးအားကစားနေ အဲ့လို အရင်းနှီးမှုတွေ ရပါတယ်။ ၸုမ်းပူင်ၵေႃႈ သူင်ႇသွင်ထိမ်း ပီၼႆႉၼႃႇ။ ဢေႃႈၶႃႈ ၵူၼ်းၸၢဝ်းၶိူဝ်းၼႂ်းမိူင်းမၢၼ်ႈ ၵမ်ႈပႃႈၼမ်ၶႃႈၼေႃႈ၊ ပဵၼ်ပီႈၼွင်ႉတႆးၵမ်ႈၼမ်။ ၵူၼ်းၼုမ်ႇႁဝ်း မၼ်းတေႁူပ်ႉထူပ်းၵၼ် တီႈပၢင်ၶႄႉမၢၵ်ႇၼင်ၼႆႉလႄႈ ပေႃးၵႂႃႇၺႃးတၢင်ႇတီႈၵေႃႈ မၼ်းၵေႃႈမိုတ်ႈၵိုဝ်းၵၼ်ၵႂႃႇၼၼ်ႉၼႃႇ၊ တေလႆႈႁူမ်ႈမိုဝ်းၵၼ် ယဝ်ႉမၢင်ပွၵ်ႈၵေႃႈ လႆႈၵႂႃႇလဵၼ်ႈၸွမ်းၵၼ်ၶိုၼ်းၼႆၼၼ်ႉၼႃႇ။ ထိမ်းၸၢဝ်းၶိူဝ်းၵေႃႈမႅၼ်ႈ၊ ထိမ်းဢၼ်တီႈ ထိမ်းတၢင်ႇတီႈၵေႃႈမႅၼ်ႈ၊ ပိူဝ်ႈမႃးၺႃးၵၼ် ႁဝ်းၵေႃႈႁွင်ႉၵၼ်ပႆလဵၼ်ႈ ပိူဝ်ႈပဵၼ်ၽုတ်ႉပွၼ်းထႆးၶဝ် ပိူၼ်ႈၸတ်းႁႃ ၵေႃႉလႂ်လဵၼ်ႈၶႅမ်ႉၶႅမ်ႉ ႁဝ်းၵေႃႈၽွမ်ႉမိုဝ်းၵၼ် ႁႂ်ႈပႆၶႅင်ႇပိူၼ်ႈ ႁႂ်ႈၵူၼ်းၼုမ်ႇတႆးႁဝ်းၽွမ်ႉၵၼ် မိုတ်ႈၵိုဝ်းၸမ်ၸႂ်ၵၼ်ၼၼ်ႉၼေႃႈ။ တွၼ်ႈတႃႇ ႁဝ်းတေႁူၺ်းၵူၼ်းၼုမ်ႇတႆးႁဝ်း ႁႂ်ႈယၢၼ်ၵႃႈၵၢင်တၢင်းယႃႈမဝ်းၵမ် ယဝ်ႉၵေႃႈလွင်ႈၸုမ်းၵေႃႇၵၢၼ်ႁၢႆႉၼေႃႈ မၼ်းၸင်ႇဝႃႈပဵၼ်ၵုမ်ႇပဵၼ်ႁၢင် ၵႂႃႇႁဵတ်းလွင်ႈဢမ်ႇလီသင်ၸိူဝ်းၼၼ်ႉ ႁဝ်းၵေႃႈလႆႈၸၼ်ၵူၼ်းၼုမ်ႇၼၼ်ႉ ၶဝ်ႈမႃးလဵၼ်ႈဢွၵ်ႇဢဵၼ်ႁႅင်း တွၼ်ႈတႃႇပၢႆးယူႇလီၵေႃႈလႆႈဝႃႈ တွၼ်ႈတႃႇလွင်ႈၽွမ်ႉႁူမ်ႈၵေႃႈလႆႈဝႃႈ ယဝ်ႉၵေႃႈ တွၼ်ႈတႃႇၵပ်းသိုဝ်ႇသၢၼ်ၵၼ် ၵေႃႉလႂ်ၵေႃႉၶႃႈၼေႃႈ။ တွၼ်ႈတႃႇႁဝ်းတေၵႂႃႇမိူဝ်းၼႃႈ ယွၼ်ႉပိူဝ်ႈဝႃႈ ႁဝ်းၵေႃႈသမ်ႉပဵၼ်ၼေႃႇတႅၼ်းၶိူဝ်းၼႂ်းၸၢဝ်းၶိူဝ်းတႆးၼိုင်ႈၵေႃႉၼႆၵေႃႈ လႆႈဝႃႈ ၼႆႉပဵၼ်တိုဝ်ႉတၢင်းလီတႄႉတႄႉၶႃႈ။ တေမီးယူႇၶႃႈ ယၢင်းၶဝ် ယဝ်ႉၵေႃႈမၢၼ်ႈၶႃႈ ယဝ်ႉၵေႃႈၸုမ်းပဢူဝ်းၶဝ်ၼေႃႈ ယဝ်ႉၵေႃႈၸုမ်းပီႈၼွင်ႉတဢၢင်းၶဝ် ယဝ်ႉၵေႃႈၸုမ်းတႆး ၵေႃႈတေမီးလၢႆလၢႆၸုမ်းၶႃႈ ဢၼ်ပဵၼ်ၸုမ်းၸၢဝ်းၶိူဝ်း ဢၼ်ယူႇၼႂ်းမိူင်းႁူမ်ႈတုမ်ၶႃႈ။